ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 3 2 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶေႃႈပွင်ႇၵႂၢမ်း ဢၼ်ဢၢႆႈလွႆၶေႃလူင်းဝႆႉၼႂ်းတိၵ်ႉတွၵ်ႉမၼ်းၼၼ်ႉၼႆၶႃႈၼေႃႈ။ ဝႃႈႁင်းၸဝ်ႈယွတ်ႈသိုၵ်းႁဝ်းၶႃႈ ၸိူင်ႉႁိုဝ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၼႆၶႃႈ။ ၼွၵ်ႈၵွမ်ႉႁူမ်ႈၼႆႉၼႆ ပီႈၼွင်ႉတႆးႁဝ်း ယႃႇပေမုင်ႈမွင်းလႃႈ ၼႂ်းၵႄႈၵၢင်တပ်ႉသိုၵ်းၸိုင်ႈတႆး SSA လႄႈတင်းၸုမ်းၶူဝ်းလၢႆးၼႆႉ မၼ်းမီးဝၼ်းတေပဵၼ်မႃးလႆႈ။ ၼမ်ဝၼ်းသိုဝ်ႈၼႆႉၼႆၸိုင် ႁၢင်ႈမၢၵ်ႇ သွၼ်ႉမၢၵ်ႇသႂ်ႇ ၸဝ်ႈၼႃႈတီႈတပ်ႉသိုၵ်းၸိုင်ႈတႆး ၵေႃႈမၢတ်ႇၸဵပ်းယူႇသွင်ၵေႃႉ ယွၼ်ႉပဵၼ်ပူႇၵၢင်ႉ သမ်ႉတၢႆထင်တီႈ။ ၸိူဝ်းၼႆႉၼႆႉ ပေႃးလၢတ်ႈၼိူဝ်ၶၢဝ်ႇၼိူဝ်သူဝ်ႇသျႄႇမီႇတီႇယႃႇ ၸိူဝ်းပီႈၼွင်ႉယၢၼ်ဝၢၼ်ႈယၢၼ်မိူင်းၶဝ် ဢမ်ႇႁူႉၼႆ ဢွၼ်ၵၼ်ၵဝ်ႇၼႄဝႃႈ သႂ်ႇႁၢႆႉၶူဝ်းလၢႆးၼႆဝႃႈ ပဵၼ်ၶၢဝ်ႇၽၢင်ၶၢဝ်ႇပွမ်ၼႆဝႃႈ။ ၵဝ်ၶႃႈလႆႈၶႂ်ႈလၢတ်ႈ တွပ်ႇပၼ်ၶိုၼ်းၵူၼ်းၸိူဝ်းဢမ်ႇယုမ်ႇၼၼ်ႉၼေႃႈ။ ပေႃးၺႃးပီႈၼွင်ႉသူ ပဵၼ်ၸိူင်ႉၼၼ်မႃးၼႆ ၵဝ်ၵေႃႈတေလၢတ်ႈဝႃႈ ပဵၼ်ၶၢဝ်ႇၽၢင်ၶၢဝ်ႇပွမ်ၸိူင်ႉသူၵဝ်ႇၼႄၼႃႇၼေႃႈ။ ယဝ်ႉၵေႃႈ သူဢွၼ်ၵၼ်ၵိၼ် ဢွၼ်ၵၼ်ႁေႃးလႄႈ ပေႃးဝႃႈဢၼ်ၼႆႉပဵၼ်ၶၢဝ်ႇၽၢင်ၶၢဝ်ႇပွမ်ၼႆၸိုင် ႁႂ်ႈတပ်ႉသိုၵ်းၸိုင်ႈတႆး SSA ၼႆႉၼႆႉ ႁႂ်ႈၵူၼ်ႇလူမ်ႉ ႁႂ်ႈၵူၼ်ႇပၢင်းၼႆလႄႈ ပေႃးဝႃႈမၼ်း ပဵၼ်လွင်ႈတႄႉမၼ်းၼႆၸိုင် ႁႂ်ႈတပ်ႉသိုၵ်းၸိုင်ႈတႆး SSPP/SSA ၼႆႉၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင်ႁိူဝ်ႈႁိူင်း ႁႂ်ႈမီးဢဵၼ်ႁႅင်း ႁႂ်ႈမီးၵူၼ်းၵမ်ႉထႅမ်တင်းဝၢၼ်ႈတင်းမိူင်း လႄႈၼွၵ်ႈဝၢၼ်ႈၼွၵ်ႈမိူင်း ၼႂ်းမိူင်း ၼႃႇ။ မိူၼ်ၼင်ႇၵဝ်ၶႃႈတင်ႈ ၵဝ်ၶႃႈႁၼ်မိူဝ်ႈဝႃးဝၼ်းသိုၼ်းၼႆႉၸိုင် ၵဝ်ၶႃႈလူင်းၼႂ်းၾဵတ်ႉပုၵ်ႉ ၵမ်ႈၽွင်ႈၵေႃႈဢမ်ႇယုမ်ႇဝႃႈ ၵဝ်ၶႃႈၼႆႉသၢင်ႈလွင်ႈတႅၵ်ႇယႅၵ်ႈဢႃႈ သၢင်ႈၶၢဝ်ႇၽၢင်ၶၢဝ်ႇပွမ်ဢႃႈ။ တႆးႁဝ်းၼႆႉၼႆႉ မၢင်ပွၵ်ႈမၼ်းမႃးၵေႃႈ လီၸႂ်လဵၵ်ႉၸွမ်းၼေႃႈ ဢမ်ႇမေႃထတ်း ဢၼ်တႄႉႁႃႉ ဢၼ်ပွမ်ႁႃႉၼႆႉ ဢမ်ႇမေႃထတ်း။ ၼႆႉပဵၼ်လွင်ႈယုပ်ႈယွမ်းတႆးတႄႉတႄႉဝႃႈ ဢမ်ႇမေႃထတ်း ဢမ်ႇႁူႉ ဢဝ်တႄႉ ၶႂ်ႈသႄႉ ၶႂ်ႈဝႃႈ ၶႂ်ႈၼႄမႃးလႄႈဝႆႉ ဢမ်ႇမေႃပွင်ႇၸႂ် ဝႃႈ ၸဝ်ႈတႄႉ ဢမ်ႇၸဝ်ႈတႄႉၼႆႉ ဢမ်ႇမေႃပွင်ႇၸႂ်။ ဢၼ်ၼႆႉၼႆႉၸိုင် မၼ်းပဵၼ်လွင်ႈတၢင်းၺႃး။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်။ ဢၼ်ဢၢႆႈလွႆၶေႃဝႃႈၼႆႉၶႃႈၼေႃႈ တပ်ႉသိုၵ်းၸိုင်ႈတႆးဝႃႈၼေႃႈ တပ်ႉသိုၵ်းၸိုင်ႈတႆး ဢမ်ႇၸႂ်ႈတပ်ႉသိုၵ်းၸိုင်ႈတႆးၶႃႈ။ ၼႂ်းၸုမ်းၶူဝ်းၶဵဝ်ၶႃႈၼႃႇ ပဵၼ်တပ်ႉသိုၵ်းပႃႇတီႇၵူၺ်းၶႃႈ ဢမ်ႇၸႂ်ႈတပ်ႉသိုၵ်းၸိုင်ႈတႆးၶႃႈၼႃႇ။ ဢၼ်ၼႆႉၶႃႈတေလၢတ်ႈၼႄႁေ ဢမ်ႇၸႂ်ႈတပ်ႉသိုၵ်းၸိုင်ႈတႆးၶႃႈ ပဵၼ်တပ်ႉသိုၵ်း ပဵၼ်ပႃႇတီႇၵူၺ်းၶႃႈ ဢမ်ႇၸႂ်ႈတပ်ႉသိုၵ်းၶႃႈ။ ယွၼ်းၼွမ်းၶႃႈၼေႃႈ။ ဢမ်ႇၸႂ်ႈတပ်ႉသိုၵ်းၶႃႈ ပဵၼ်ပႃႇတီႇၵူၺ်း ပဵၼ်ပႃႇတီႇ ပႃႇတီႇမႂ်ႇသုင်ၸိုင်ႈတႆးၵူၺ်းၶႃႈၼႃႇ ဢမ်ႇၸႂ်ႈတပ်ႉသိုၵ်းၸိုင်ႈတႆးၶႃႈ ၼႂ်းၸုမ်းၶူဝ်းၶဵဝ်ၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶႂ်ႈႁူႉဝႃႈပဵၼ်တပ်ႉသိုၵ်းၸိုင်ႈတႆး ဢၼ်ဝႃႈၼႆႉပဵၼ်ၸုမ်းၶူဝ်းလၢႆးၶႃႈၼႃႇ။ ၵူၺ်းၵႃႈ ဢၢႆႈလွႆၶေႃမၼ်းလၢတ်ႈပိင်ႈၽူၼ်ပႅတ်ႈဢိတ်းၼိုင်ႈၶႃႈ။ ဢၼ်ဝႃႈလႄႇႁႃၵၢင်မၢၵ်ႇသွတ်ႉမၢၵ်ႇယူႇၸိူဝ်းၼၼ်ႉ ဢၼ်ဢၢႆႈလွႆၶေႃသမ်ႉၼႄသႂ်ႇၸုမ်း RCSS ယူႇတိၵ်းတိၵ်းၼၼ်ႉၼႆ ၶႃႈႁဝ်းထၢမ်ဝႃႈ ဢၼ်တီႈၶဝ်ႁဵတ်းၼၼ်ႉ မၼ်းပဵၼ်တီႈလႂ် ၼႂ်းၼႃႈတီႈပွတ်းလႂ်ၼႆၶႃႈၼေႃႈ။ ၵူၺ်းၵႃႈ ႁဵတ်းသင်လႄႈ ဢၼ်မၢၵ်ႇတႅၵ်ႇ ဢၼ်ၵူၼ်းမိူင်းၵႂႃႇၽႃႇၺႃးမၢၵ်ႇ ဢၼ်ၼႂ်းတပ်ႉသိုၵ်းၶူဝ်းၶဵဝ် ၵႂႃႇပႆယူႇၸိူဝ်းၼၼ်ႉ ႁဵတ်းသင် RCSS သမ်ႉႁူႉလီသေ ၼႂ်းၵူၼ်းတပ်ႉသိုၵ်းၶူဝ်းၶဵဝ်လႃႇၼႆ။ ဢၼ်ၼႆႉၵေႃႈ ဢၼ်ဢၢႆႈလွႆၶေႃမၼ်းလၢတ်ႈဝႃႈ ၵဝ်ၶႃႈၼႆႉ ပေႃးဢၼ်ဢမ်ႇႁူႉ ပေႃးဢၼ်ယူႇၼွၵ်ႈဝၢၼ်ႈၼွၵ်ႈမိူင်းၼၼ်ႉ ဢမ်ႇႁူႉဝႃႈ ၵဝ်ၶႃႈပဵၼ်ၵူၼ်း မႃးႁဵတ်းလွင်ႈၼႂ်း ၸိူဝ်ႉၶိူဝ်းတႅၵ်ႇယႅၵ်ႈ ဢၼ်ဝႃႈၼၼ်ႉ။ ၵဝ်ၶႃႈၶႂ်ႈထၢမ်မိူဝ်းဢိတ်းၼိုင်ႈဝႃႈၼႃႇ၊ ၵဝ်ၶႃႈၶႂ်ႈထၢမ်ဢိတ်းၼိုင်ႈဝႃႈ ဢၼ်တီႈယူႇမိူင်းထႆးမႂ်းသႄႉၶူဝ်းၶဵဝ် ဢၼ်တီႈယူႇမိူင်းတႆးမႂ်းသႄႉၶူဝ်းလၢႆးၼႆႉ မၼ်းဢမ်ႇၸႂ်ႈလွင်ႈတႅၵ်ႇယႅၵ်ႈႁႃႉ။ မၼ်းပဵၼ်လွင်ႈလီပုၼ်ႈတႃႇသုၼ်ႇတူဝ်မႂ်းႁႃႉ၊ ပုၼ်ႈတႃႇၵူၼ်းတင်းၼမ်ႁႃႉၼႆ ၵဝ်ၶႃႈၶႂ်ႈႁူႉၵႄႈ။ ၵူၺ်းၵႃႈ ၶႂ်ႈၵပ်းသိုပ်ႇတွင်ႈထၢမ်တၢင်းသုၼ်ႇတူဝ်ၵမ်းသိုဝ်ႈၼႆ ၵူၺ်းၵႃႈ ဢသၢၵ်ႈမႂ်းသမ်ႉယႂ်ႇႁေ ၽႃႇတိၼ်ပႅတ်ႈဢိတ်းၼႃႇ။ ဢမ်ႇၸၢင်ႈႁဵတ်းႁိုဝ်ၶႃႈၼႃႇ။ ဢသၢၵ်ႈမႂ်းၼၼ်ႉ သမ်ႉယူႇပႃႈတႂ်ႈၽႃႇတိၼ်ၵူၼ်းမိူင်း၊ ၵူၺ်းၵႃႈ တၢင်းမိူၵ်ႈၼၼ်ႉ သမ်ႉယူႇၶႂ်ႈတဵၵ်းတဵင်ၵူၼ်းမိူင်းၼၼ်ႉ ၵဝ်ၶႃႈၶႂ်ႈႁူႉၵႄႈ လွင်ႈၸိူဝ်းၼႆႉၼႃႇ။ လွင်ႈၸိူဝ်းၼႆႉ ဢၼ်ဝႃႈ လွင်ႈတႄႉဢိူဝ်ႈ လွင်ႈမၢၼ်ႇမႅၼ်ႈဢိူဝ်ႈ လွင်ႈသိုဝ်ႈသႂ်ဢိူဝ်ႈ ၸိူင်ႉၼၼ်ၸိူင်ႉၼႆဢိူဝ်ႈ ၵဝ်ၶႃႈၵေႃႈ ၶႂ်ႈႁူႉႁဵတ်းၵႄႈၼႃႇ၊ ၵဝ်ၶႃႈၵေႃႈ ၶႂ်ႈႁူႉႁဵတ်းၵႄႈ။ ဢၼ်ဝႃႈႁႂ်ႈတပ်ႉသိုၵ်း SSPP ၶူဝ်းၶဵဝ်ႁိူဝ်ႈႁိူင်း ဢၼ်ဝႃႈၼၼ်ႉ ၵူၼ်းမိူင်းပၢႆႈ ပေႃးတၢၼ်ႇၼႆႉ မႂ်းတေၵႂႃႇဢဝ်ၵႃႈလႂ် ၵူၼ်းတီႈလႂ်မႃး လိူဝ်သေမႂ်းၵေႃႈ ၸၼ်ဢဝ်တပ်ႉသိုၵ်းဝႃႉမႃးသႂ်ႇ ၼႂ်းဝၼ်းမိူဝ်ႈၼႆႉ ပေႃးမႂ်းၶႂ်ႈႁူႉ ထၢမ်ၵဝ်လေႃႈ မၼ်းတေႁိူဝ်ႈႁိူင်းဢႃႈ မၼ်းတေၵူၼ်ႇပင်း ႁႃႉ မၼ်းတေၵူၼ်ႇပင်းၼၼ်ႉ မႂ်းႁူႉယူႇႁႃႉ။ ၼႂ်းဝၼ်းမိူဝ်ႈၼႆႉ ၵူၼ်းသိုၵ်းဢၼ်လႅတ်းသႅဝ်းၼၼ်ႉ ပိူၼ်ႈပၢႆႈဢွၵ်ႇ ပၢႆႈဢွၵ်ႇၼႆႉ မႂ်းဢမ်ႇႁတ်းလၢတ်ႈႁေၵမ်းလႃႇ။ ပေႃးၵူၼ်းၶူဝ်းလၢႆးၵႂႃႇၼိုင်ႈၵေႃႉၼႆတႄႉ ပႃးတၢၼ်ႇပိူၼ်ႈၵႂႃႇပဵၼ်ႁဵင်ဢႃႈ မႂ်းဢွၵ်ႇၶၢဝ်ႇ မႂ်းလၢတ်ႈပၼ်ၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵူၼ်းသိုၵ်းႁၢၼ်ၼႂ်းတပ်ႉၸုမ်း SSPP ဢၼ်ၶဝ်လႆႈငိူင်ႉဝႄႈလွင်ႈတၢင်းငိူဝ်ႈၼၼ်ႉၼႆႉ ၶဝ်ၵႂႃႇဝၼ်းၼိုင်ႈၵႃႈႁိုဝ်ၼႆ မႂ်းဢမ်ႇႁတ်းလၢတ်ႈဢွၵ်ႇပႃးလႃႇ။ ဢၼ်ဝႃႈပႃႇတီႇ ဢၼ်ဝႃႈပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ဢမ်ႇၸႂ်ႈတပ်ႉသိုၵ်းၸိုင်ႈတႆး ပဵၼ်ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ ပႃႇတီႇၼႆႉ မၼ်းပဵၼ်ပႃႇတီႇၵၢၼ်မိူင်းၵူၺ်း မၼ်းဢမ်ႇၸႂ်ႈပႃႇတီႇတပ်ႉသိုၵ်း ပႃႇတီႇၸူၼ်ၵူၺ်း မႂ်းၶႂ်ႈႁူႉတီႈပွင်ႇမၼ်းၵေႃႈ ၼႂ်းဝၼ်းမိူဝ်ႈၼႆႉ ၵဝ်ပဵၼ်ၵူၼ်းမိူင်း ၵဝ်ဢမ်ႇလႆႈယူႇၼႂ်းတပ်ႉသိုၵ်းသေ လၢတ်ႈမိူၼ်ၸိူင်ႉမႂ်းၼၼ်ႉ။ ပေႃးၽၢႆႇၶူဝ်းလၢႆးလႄႈ ၽၢႆႇၵူၼ်းမိူင်းထႆး ဢွၵ်ႇၶၢဝ်ႇၼႆႉ သင်ၵေႃႈၽိတ်းမူတ်းဢႃႈ။ မိူၼ်ၸိူင်ႉဝႃႈ ၼႂ်းမႂ်းယူႇၼႂ်းၸုမ်းၶီႈၶႃႈၸူၼ်ၼႆႉ မႂ်းလၢတ်ႈယူႇၼၼ်ႉ ထုၵ်ႇၵူႈမဵဝ်းဢႃႈ။ ၼႂ်းဝၼ်းမိူဝ်ႈၼႆႉ မႂ်းလၢတ်ႈလူး လွင်ႈၵူၼ်းမိူင်းတုၵ်ႉၶ မႂ်းၵႂႃႇလူင်းပိုၼ်ႉတီႈတီႈၼၼ်ႈ ဝၢၼ်ႈၼႆႉ မီးႁိူၼ်းလၢႆလင် ၵူၼ်းႁိူၼ်းၵိုတ်းလၢႆၵေႃႉ ဝၢၼ်ႈၼႆႉ ဢၼ်တီႈမီးၵူၼ်းယူႇၼၼ်ႉ ၵိုတ်းႁိူၼ်းလၢႆၵေႃႉၼႆ မႂ်းၵႂႃႇထၢႆႇပေႃႉလူင်းမၼ်းဢိတ်းၼူ။ ပေႃးမႂ်းၶႂ်ႈလႆႈလွင်ႈထုၵ်ႇမႅၼ်ႈ ပေႃးမႂ်းၶႂ်ႈလႆႈလွင်ႈသိုဝ်ႈသႂ် ၼႃႈ ပေႃးမႂ်းၶႂ်ႈလႆႈ ၼႂ်းဝၼ်းမိူဝ်ႈၼႆႉ သမ်ႉၵႂႃႇသႂ်ႇႁၢႆႉၸုမ်းၶူဝ်းလၢႆးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ဢၼ်တီႈမႂ်းၶႂ်ႈႁူႉတီႈပွင်ႇမၼ်းၼၼ်ႉ တပ်ႉသိုၵ်းၸိုင်ႈတႆး RCSS ပိူၼ်ႈတေႁဵတ်းပႃႇတီႇဝၼ်းၸိူဝ်ႉၸၢတ်ႈၼႆႉၵေႃႈ ပေႃးၵႂႃႇတိုမ်ႉတိူဝ်ႉ လွင်ႈတၢင်းငိူဝ်ႈမႂ်းယူႇယဝ်ႉ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈလူဝ်ႇလႆႈၵႂႃႇဢထမ်ႇမတဵၵ်းတဵင် ၼိုင်ႈႁိူၼ်းၼႆႉ တေလႆႈၵႂႃႇၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ ၼိုင်ႈဢိူင်ႇၼႆႉ တေလႆႈၵႂႃႇၼိုင်ႈဝၢၼ်ႈၼႆႉ တေလႆႈၵႂႃႇၵႃႈၼၼ်ႉၵႃႈၼႆႉ ဢမ်ႇလႆႈတဵၵ်းတဵင် မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် SSPP ၸတ်းႁဵတ်းပၢင်ပွႆးၼၼ်ႉ ၼႃႈ။ ဢမ်ႇဝႃႈပီႈၼွင်ႉမိူင်းပႆ ပွတ်းႁွင်ႇ ထိုင်ပွတ်းၸၢၼ်းၼႆႉၼႆ ပိူၼ်ႈႁႄႉႁၢမ်ႈၼႆႉ ၵွပ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇၶႂ်ႈပၼ်ၵူၼ်းပွတ်းႁွင်ႇလႄႈ ၵူၼ်းပွတ်းၸၢၼ်း ၶဝ်ႈႁူပ်ႉထူပ်းဢုပ်ႇဢူဝ်းၵၼ်၊ ဢမ်ႇၶႂ်ႈႁႂ်ႈၵူၼ်းမိူင်းတႆးပွတ်းႁွင်ႇ ၶဝ်ႈမႃးၵမ်ႉထႅမ်ပၼ်ႁႅင်းၼႂ်းၸုမ်း RCSS။ ၸင်ႇဝႃႈ ၸုမ်းၶူဝ်းၶဵဝ် SSPP ဢၢႆႈငိူဝ်ႈၸိူဝ်းၼႆႉ ၸင်ႇလႆႈႁႄႉၵင်ႈပၼ်သဵၼ်ႈတၢင်း၊ ဢမ်ႇၶႂ်ႈႁႂ်ႈပၼ်ၵူၼ်းမိူင်းမႃးၶဝ်ႈႁူမ်ႈၸွမ်း လွင်ႈဢၼ်ဢမ်ႇလႆႈၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆၼၼ်ႉၼႃႇ။ ၸွင်ႇမႂ်းႁူႉတီႈပွင်ႇမၼ်းၼႆႉ ၵဝ်လႆႈလၢတ်ႈၼႄမႂ်းႁေ လွင်ႈသိုဝ်ႈသိုဝ်ႈၼႆႉ။ သမ်ႉဝႃႈလီဢီးလူပိူၼ်ႈဝႃႈ မႂ်းဢမ်ႇလူဝ်ႇလႆႈဢီးလူလေႃႈ။ ပေႃးမႂ်းဢီးလူပိူၼ်ႈၼႆ ဢၼ်မႂ်းလွၵ်ႇလႅၼ်ပႅတ်ႉၵိၼ်ငိုၼ်းပိူၼ်ႈၼၼ်ႉ ဢဝ်မႃးတႅၼ်းၶိုၼ်းမူတ်းမူတ်းလႄႈ ၼႂ်းဝၼ်းမိူဝ်ႈၼႆႉ ဢၢႆႈလွႆၶေႃ ၼႃႈ။ မႂ်းလူဝ်ႇလႆႈတႅၼ်းၵႃႈႁိုဝ် မိူဝ်ႈမႂ်းပဵၼ်ၽူႈပရၵၢတ်ႇၶၢဝ်ႇပၼ်ၼႂ်းၸုမ်းၶဝ်ၼၼ်ႉၼႆ မႂ်းလူဝ်ႇလႆႈသႂ်ႇတႅၼ်းၵႃႈႁိုဝ် မႂ်းပဵၼ်သၢင်ႈငိုၼ်းၵႃႈႁိုဝ် မႂ်းၵိၼ်ငိုၼ်းပိူၼ်ႈၵႃႈႁိုဝ် ဢဝ်မႃးတႅၼ်းၶိုၼ်းမူတ်းမူတ်းလႄႈ။ ပေႃးထၢၼ်ႈမႂ်းမီးၸႂ်ဢီးလူမဵတ်ႉတႃႇၼိူဝ်ပိူၼ်ႈယူႇတႄႉတႄႉ ၼႂ်းဝၼ်းမိူဝ်ႈၼႆႉ တီႈဢၼ်မႂ်းလၢတ်ႈဢွၵ်ႇမႃး ၸိူဝ်းၼႆႉၵေႃႈ မႂ်းဢဝ်တူဝ်မႂ်းလွတ်ႈၵူၺ်း၊ ၵူၺ်းၵႃႈ မႂ်းလွၵ်ႇလႆႈၵူၼ်းငိူဝ်ႈၼႂ်းၸုမ်းၶူဝ်းၶဵဝ်ၼၼ်ႉၵူၺ်း၊ မႂ်းဢမ်ႇၸၢင်ႈလွၵ်ႇလႆႈၽႂ်ထႅင်ႈလွၵ်ႇ။ ၵဝ်တေလၢတ်ႈၼႄ လွင်ႈဢၼ်ဝႃႈ ၵမ်းႁဵတ်းၸိူင်ႉၼႆ ၵမ်းၵႂႃႇၸိူင်ႉၼၼ် ၵမ်းပဵၼ်ၸိူင်ႉၼႆ မႃးၸိူင်ႉၼႆ မီးမႂ်းၵူၺ်းၼႆႁူႉ။ ၵူၼ်းမိူင်းတႃႇဢမ်ႇလႆႈဝွတ်ႇ၊ ၵူၼ်းမိူင်းဢမ်ႇလႆႈငိူဝ်ႈမႂ်း၊ ၵူၼ်းမိူင်းဢမ်ႇလႆႈမေႃပႅတ်ႉမေႃလႅၼ်မိူၼ်မႂ်း ၼႃႈ။ ၼႂ်းၸုမ်းၶူဝ်းၶဵဝ် မႂ်းထွမ်ႇဝႆႉ။ ဢၼ်ဝႃႈ ဢၼ်မႂ်းလၢတ်ႈၼၼ်ႉ ဢၼ်မၢၼ်ႇမႅၼ်ႈၼၼ်ႉ မီးယူႇၶေႃႈလဵဝ်ၵူၺ်း။ ဢၼ်ဝႃႈ ယႃႇပေမုင်ႈမွင်းလႃႈ တပ်ႉသိုၵ်းၶူဝ်းၶဵဝ် တပ်ႉသိုၵ်းၶူဝ်းၶဵဝ်လႄႈ တပ်ႉသိုၵ်းၸိုင်ႈတႆး RCSS တေဢမ်ႇယူႇႁူမ်ႈၵၼ်လႆႈၼၼ်ႉ ဢၼ်ၼႆႉၵူၺ်း ၶေႃႈလဵဝ်ၼႆႉၵူၺ်း ဢၼ်တေပဵၼ်တႄႉမီးတႄႉၼၼ်ႉ ဢၼ်ၶေႃႈၵႂၢမ်းမႂ်း ဢၼ်လၢတ်ႈဢွၵ်ႇမႃးၼႆႉ မီးၶေႃႈလဵဝ်ၼၼ်ႉၼႃႇ ၼႃႈ မီးၶေႃႈလဵဝ်။ လိူဝ်သေၼၼ်ႉ ပဵၼ်လွင်ႈပႅတ်ႉ လွင်ႈလႅၼ် လွင်ႈလွၵ်ႇ ႁႂ်ႈၵူၼ်းမိူင်းၵမ်ႉထႅမ်ပၼ်ႁႅင်း ၸိူင်ႉၼၼ်ၸိူင်ႉၼႆၼႆႉ ၼႂ်းတပ်ႉၸုမ်း SSPP ပႃႇတီႇတူၵ်းတႅမ်ႇဝၢၼ်ႈႁႆးၼၼ်ႉ မၼ်းဢမ်ႇၸႂ်ႈတပ်ႉသိုၵ်းၸိုင်ႈတႆး၊ မၼ်းပဵၼ်တပ်ႉသိုၵ်း မၼ်းပဵၼ်ပႃႇတီႇၸူၼ်လူင်မိူင်းတႆး ပႃႇတီႇမိူၵ်ႈလိူင်ႇလူင်မိူင်းတႆးၵူၺ်း။ မႂ်းၶႂ်ႈႁူႉတီႈပွင်ႇမၼ်းၵေႃႈ ၽႂ်ဢမ်ႇၶႂ်ႈပဵၼ်ပႃႇတီႇမိူၵ်ႈလိူင်ႇ ၽႂ်ဢမ်ႇၶႂ်ႈပဵၼ်ၸုမ်းသိုၵ်းဢၼ်ဢဝ်ၼႃႈတိုဝ်း လႄႈ မိူၵ်ႈၵိၼ်တေႃႇၵူၼ်းမိူင်းၼၼ်ႉ ဢွၵ်ႇမူတ်းမူတ်း ဢွၵ်ႇသဵင်ႈသဵင်ႈ ၼႂ်းဝၼ်းမိူဝ်ႈၼႆႉ။ ပေႃးဢွၵ်ႇၵႄႈၶႆလႆႈငၢႆႈဢိတ်းၵူၺ်းၶႃႈ လွင်ႈဝႃႈတႆးတေႃႇတႆးတိုၵ်းၵၼ်ၼႆႉ ပေႃးဢမ်ႇမီးၸုမ်းဢၢႆႈငိူဝ်ႈ ပဵၼ်တႆးငိူဝ်ႈႁေ ယွမ်းႁဵတ်းၶီႈၶႃႈ ၸုမ်းသိုၵ်းဝႃႉ UWSA ယူႇၼၼ်ႉၼႆႉ ငၢႆႈဢိတ်းၵူၺ်းၶႃႈ ၼႃႈ။ ဢၼ်မႃးတၢႆတႅၼ်းပိူၼ်ႈယူႇၼၼ်ႉ ပိူၼ်ႈႁွင်ႉဢၢႆႈလႅတ်းႁႃႉ ဢၢႆႈငိူဝ်ႈ မႂ်းဝူၼ်ႉဢဝ်ၵႃႈၼႆႉၵူၺ်းၶႃႈ။ ၵဝ်တႄႉ ၵဝ်ဢမ်ႇပေႃးၶႂ်ႈလႃႇၵႃႈႁိုဝ်ၵဝ် ၵူၺ်းၵႃႈ လွင်ႈတၢင်းမၼ်းပၼ်မႃး မႂ်းၶႂ်ႈႁူႉ ၼႃႈ။ ၵဝ်ၶႂ်ႈဢုပ်ႇပႆၵျႃႉ ၵူၼ်းႁူႉၸိူင်ႉၼင်ႇမႂ်းၼႆႉ ၵူၼ်းလဵၼ်ႈၵၢၼ်မိူင်းၸိူင်ႉၼင်ႇမႂ်း ႁဵတ်းၵၢၼ်သိုၵ်းၸိူင်ႉၼင်ႇမႂ်း ၸွင်ႇတေၵွပ်ႇၵူၼ်းမိူင်းၸိူင်ႉၼင်ႇၵဝ်ၼႆႉလႆႈႁႃႉ။ ၶႂ်ႈႁူႉၼႃႇ။ ပေႃးၵႂႃႇလၢတ်ႈတႄႉ ၸိုဝ်ႈၸႂ်ႈ ၸိူင်ႉၼၼ် ၸိူင်ႉၼႆ ပေႃးဢမ်ႇမီးၵူၼ်းငိူဝ်ႈ ဢမ်ႇၵႂႃႇပၼ်ႁႅင်းမႂ်းလႆႈလူး။ မီးဢၢႆႈငိူဝ်ႈ ဢၢႆႈမေႃလႅတ်းသႅဝ်း ဢၢႆႈၵိၼ်ပိူၵ်ႇ ဢၢႆႈၵိၼ်ၶဝ်ႈၵႅပ်ႇ ဢၢႆႈၵိၼ်ၵႅပ်ႇပႅၼ်ႇၶဝ်ႈၼၼ်ႉဝႆႉ။ ၶၼၢတ်ႈႁမ်ႉတႄႉ ဢမ်ႇလႆႈၵိၼ်ၼႃႇ ၵိၼ်ၵႅပ်ႇဝႆႉၼႃႇ ၸင်ႇဝႃႈလႆႈပၼ်ႁႅင်းမႂ်းၼႃႇ။ ၵဝ်တေလၢတ်ႈၼႄမႂ်းႁေ ၵွပ်ႈပိူဝ်ႈသင်လႄႈ ၵဝ်လႃႇၸုမ်းဢၢႆႈၶဵဝ်ငိူဝ်ႈၼႆႉ ၵွပ်ႈပိူဝ်ႈသူလဵင်ႉၶဝ်ႈၵူၼ်းဢၢႆႈပႅတ်ႉလၢႆၸိူဝ်းၼႆႉ ဢၼ်ဢွၵ်ႇမႃးလႃႇၵူၼ်းမိူင်းထႆးလႄႈ ၸုမ်း RCSS ယူႇၼႂ်းတိၵ်းတိၵ်းဢႃႈ ၵဝ်ၸင်ႇလႆႈလႃႇၵူၺ်း။ ဢမ်ႇၸႂ်ႈဝႃႈ ၵဝ်ၸင်းၵူႈၵေႃႉ၊ ၵူၼ်းလႅတ်းသႅဝ်းၼၼ်ႉ ႁႂ်ႈဢွၵ်ႇမူတ်းမူတ်းၼႂ်းၼၼ်ႉ၊ ငိူင်ႉဝႄႈပႅတ်ႈလွင်ႈၼမ်ႉငိူဝ်ႈၸိူဝ်းၼႆႉမူတ်းမူတ်း၊ ၼင်ႇႁိုဝ်တႆးတေဢမ်ႇၸင်းသူၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ယႃႇပေဝႃႈသင်လႃႈ၊ ဢၼ်လၵ်ႉပၢႆႈမႃး ဢၼ်လုၵ်ႉၼႂ်းၸုမ်းၶူဝ်းၶဵဝ် လၵ်ႉပၢႆႈၶဝ်ႈမႃးမိူင်းထႆးၼႆႉဝႆႉ ယႃႇပေလၢတ်ႈဝႃႈ ပဵၼ်သိုၵ်းၶူဝ်းၶဵဝ်ၼႃႈ၊ ပဵၼ်သိုၵ်းၶူဝ်းၶဵဝ်လၵ်ႉပၢႆႈၼႃႈ။ ၵူဝ်ၺႃးၵိၼ်ဢိူဝ်ႈ။ မိူဝ်ႈမႂ်းယူႇမိူင်းႁဝ်း မႂ်းႁဵတ်းၸိူင်ႉၼႆ မႂ်းပေႉၵိၼ်ႁဝ်းၸိူင်ႉၼၼ်ၸိူင်ႉၼႆ။ ပေႃးဢမ်ႇမေႃၵႄႈတူဝ်ၵျႃႉၵျႃႉၼၼ်ႉ ယႃႇပေလၢတ်ႈဝႃႈ ၵဝ်ၶႃႈလုၵ်ႉၼႂ်းသိုၵ်းၶူဝ်းၶဵဝ်မႃးၼႆ ယႃႇပေလၢတ်ႈၶႃႈ။ ၵဝ်တွင်းပၢၼ်ႇၶႃႈၼႆႉ ၵဝ်ဢီးလူသူၶႃႈဢေႃႈ။ သူပၢႆႈတီႈမႆႈ မႃးႁႃတီႈၵတ်းၼၼ်ႉ ယႃႇပေႁႂ်ႈလုၵ်ႉတီႈမႆႈ မႃးႁႃတၢင်းလိူတ်ႇထႅင်ႈၼႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းဢၼ်ပဵၼ်ၸႂ်ၶူဝ်းၶဵဝ် မႃးယူႇၼႂ်းမိူင်းထႆးၼႆႉ ပျႃးၼႃႈၵေႃႉလႂ်တူၺ်းၶႃႈ။ သင်ဝႃႈပိူၼ်ႈၵႂႃႇၺႃး ပေႃးၼႆၸိုင် ယႃႇပေဝႃႈၶႃႈႁဝ်း ႁေႃးႁိုဝ်ဝႃႈၵိၼ်ၶႃႈၼႃႈ။ ႁွႆးတိၼ်ၼၼ်ႉ တိုၼ်းၸပ်းၼႃႈၽၢၵ်ႇဝႆႉၵမ်းလဵဝ်ၶႃႈ။ ၵူၼ်းဢၼ်ပၢႆႈမႃးမိူင်းထႆးၼႆႉ ၵွပ်ႈပိူဝ်ႈဝႃႈ ထုၵ်ႇတၢင်းဢၼ်သိုၵ်းၶူဝ်းၶဵဝ် ၸူၼ်ၶူဝ်းၶဵဝ်ဝၢၼ်ႈႁႆးၼၼ်ႉ ၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆ မိူၵ်ႈလိူင်ႇၼႃႇဢလႃးလႄႈ ဢမ်ႇယူႇလႆႈလႄႈ ၸင်ႇၵွႆႈပွၵ်ႈမႃးမိူင်းထႆး ၸင်ႇၵွႆႈပွၵ်ႈမႃးထိုင်မိူင်းထႆးၼႆႉၶႃႈ။ ဢၼ်ပွၵ်ႈမႃးထိုင်မိူင်းထႆးၼႆႉ မႃးတူၵ်းတၢင်းတုၵ်ႉၶယၢပ်ႇၽိုတ်ႇထႅင်ႈ ၸူမ်းပႆႇလႆႈၵၢၼ် ၸူမ်းပႆႇလႆႈငၢၼ်း ၸူမ်းပႆႇႁူႉၵႂၢမ်းပိူၼ်ႈ ၸိူင်ႉၼၼ်ၸိူင်ႉၼႆ တုၵ်ႉၶတၢၼ်ႇႁိုဝ်ၼႆ ၵေႃႈႁူႉယူႇၼႃႈ ႁူႉယူႇ။ ၵူၺ်းၵႃႈ ႁဵတ်းသင်လႄႈ ၼႂ်းဝၼ်းမိူဝ်ႈၼႆႉ တပ်ႉသိုၵ်းၶူဝ်းၶဵဝ် ဢၼ်ဝႃႈပဵၼ်တပ်ႉသိုၵ်း ဢၼ်ဝႃႈၼၼ်ႉ တပ်ႉသိုၵ်းမိူၵ်ႈမဵဝ်းၼႆႉၼႆႉ တေမီးဝႆႉႁဵတ်းသင်ၵိုၵ်းမိူင်းဢႃႈ။ ပဵၼ်တပ်ႉသိုၵ်းၼိုင်ႈလုၵ်ႈၼႆႉ လူဝ်ႇလႆႈႁႄႉၵင်ႈပၼ်ၵူၼ်းမိူင်း၊ လူဝ်ႇလႆႈႁဵတ်းပၼ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း၊ လူဝ်ႇလႆႈႁႄႉၵင်ႈပၼ် လွင်ႈတၢင်းတုၵ်ႉၶၵူၼ်းမိူင်း။ ဢမ်ႇၸႂ်ႈၵႂႃႇႁပ်ႉဢဝ်ငိုၼ်းၵႃႈၸၢင်ႈပိူၼ်ႈ ႁႂ်ႈၶိုၼ်းမႃးၶီႇၼဵၵ်းတဵၵ်းတဵင် ပေႉၵိၼ်ၵူၼ်းမိူင်းႁဝ်းၶႃႈယူႇႁဵတ်းၼႆ။ ပေႃးလၢတ်ႈၵႂႃႇသိုဝ်ႈသိုဝ်ႈၵေႃႈ ပဵၼ်ၵူၼ်းၵိၼ်ၸၢင်ႈမိူၵ်ႈဝႆႉ ၸိူင်ႉသူၼႆႉၼႃႈ တေလၢတ်ႈၼႄ။ ၵွပ်ႈပိူဝ်ႈဝႃႈ ၵၢၼ်တႆးၼႆႉ မႂ်းဢမ်ႇႁူႉၸၵ်းတီႈပွင်ႇ၊ ၵၢၼ်တႆးၼႆႉ မႂ်းဢမ်ႇႁူႉၸၵ်းႁဵတ်း။ လိူဝ်သေသႂ်ႇႁၢႆႉပၢႆႉသီတႆး လိူဝ်သေသႂ်ႇႁၢႆႉၸုမ်းၼၼ်ႉၸုမ်းၼႆႉ ၸုမ်း RCSS ၸုမ်းဢၼ်ၵႂႃႇႁဵတ်းၵၢၼ်ယၢၼ်မိူင်းၼႆႉ ဢၼ်ဢွႆႇၶဝ်ႈၵႂႃႇပႃးၵူၼ်းမိူင်းထႆးၼႆႉ ဢွႆႇၶဝ်ႈၸုမ်းမႂ်းယူႇၼၼ်ႉၼႃႇ၊ ဢွႆႇၶဝ်ႈၽုင်မႂ်းယူႇၼၼ်ႉၼႃႇ။ ဢမ်ႇလူဝ်ႇလႆႈႁွင်ႉၸုမ်းယဝ်ႉ၊ ၸိူဝ်းမႂ်းၼႆႉ လူဝ်ႇလႆႈႁွင်ႉၽုင်ဝႆႉယဝ်ႉဢႃႈ။ ပေႃးတူဝ်လဵဝ်တႄႉ ႁၢင်မႅပ်ႈ ပေႃးတူဝ်လဵဝ်တႄႉ ႁၢင်မႅပ်ႈၵူၼ်းၼႆႉ လႅၼ်ႈပေႃးဢမ်ႇႁႃတၢင်းဢႃႈ။ ပေႃးလၢႆတူဝ်တႄႉ ႁဵတ်းၸၢင်ႈႁၢႆႉ ႁဵတ်းၸၢင်ႈႁဝ်ႇ ႁဵတ်းၸၢင်ႈႁွၼ် ႁဵတ်းၸႃႉသူၼႆႉၼႃႈ။ ဢၢႆႈၶဵဝ် ထွမ်ႇဝႆႉလီလီ။ ပေႃးသူဢမ်ႇၶႂ်ႈႁဝ်ႇ ပေႃးသူဢမ်ႇၶႂ်ႈႁွၼ်ၵေႃႈ ဢွၵ်ႇပႅတ်ႈမူတ်းမူတ်း ၼႂ်းတပ်ႉၸုမ်းၼၼ်ႉ။ ၼႂ်းဝၼ်းမိူဝ်ႈၼႆႉ တပ်ႉသိုၵ်းဢၼ်လီလီၼၼ်ႉ ပိူၼ်ႈမီးဝႆႉပၼ်ၼမ်ၼႃႇ။ ၶဝ်ႈၸုမ်းပျီႇသူႉၸိတ်ႉၵေႃႈလီဢႃႈ၊ ၶဝ်ႈၸုမ်းသိုၵ်း RCSS ၵေႃႈလီဢႃႈ၊ ဢၼ်ပေႉၵိၼ်ၵူၼ်းမိူင်းၼၼ်ႉ ဢၼ်ၼိၵ်ႈၸၢၵ်ႈၵူၼ်းမိူင်းၼၼ်ႉ ၶဝ်ႈၵႂႃႇလႃႈဢႃႈ။ သူဢမ်ႇၶႂ်ႈၶဝ်ႈၶူဝ်းလၢႆးၵေႃႈ ၵႂႃႇၶဝ်ႈၸုမ်းပျီႇသူႉၸိတ်ႉၵေႃႈလီဢႃႈၼႃႈ။ ၶဝ်ၸိူဝ်းၼႆႉ ၶဝ်ဢမ်ႇလႆႈပေႉၵိၼ်ၵူၼ်းမိူင်း၊ ၶဝ်ဢမ်ႇလႆႈမိူၵ်ႈတေႃႇၵူၼ်းမိူင်း။ ပေႃးၶႂ်ႈႁူႉတီႈပွင်ႇမၼ်းၵေႃႈ ႁဵတ်းဢမ်ႇလႆႈ ဢမ်ႇႁဵတ်းလႆႈ။ ၼႂ်းဝၼ်းမိူဝ်ႈၼႆႉ ပၼ်တၢင်းမႆႈၵူၼ်းမိူင်း၊ ပၼ်တၢင်းယၢပ်ႇၽိုတ်ႇၵူၼ်းမိူင်း၊ ပၼ်တၢင်းၵိၼ်းၸႂ်ၵူၼ်းမိူင်း။ သမ်ႉမႃးၼႄဝႃႈ ၸုမ်း RCSS ႁဵတ်းၸိူင်ႉၼၼ်ဢေႃႈ၊ ၸုမ်း RCSS ႁဵတ်းၸိူင်ႉၼႆဢေႃႈ။ ဢၼ်ၵဝ်ၶႃႈလႆႈယိၼ်းထႅင်ႈၵမ်းၼိုင်ႈဝႃႈ ၵမ်းၶၢဝ်းတေပၼ်ထွမ်ႇလႆႈထႅင်ႈဢိတ်းၶႃႈၼႃႈ၊ သဵင်ဢၢႆႈလွႆၶေႃၼႆႉ ပေႃးပိူၼ်ႈႁဵတ်းလႆႈဝႃႈ ပိူၼ်ႈဢဝ်ၼႃႈ ၸိူင်ႉၼၼ်ၸိူင်ႉၼႆၼႆ ပိူၼ်ႈလႆႈမၵ်းလႆႈၶၢၼ်း ပိူၼ်ႈလႆႈဢထမ်ႇမတဵၵ်းတဵင် ႁႂ်ႈၵႂႃႇၶဝ်ႈပၢင်ပွႆးဝၼ်းၸိူဝ်ႉၸၢတ်ႈ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် ဢၼ်ႁဵတ်းယူႇၵူႈပီၵူႈပီၼၼ်ႉ။ ၼႂ်းဝၼ်းၸိူဝ်ႉၸၢတ်ႈ SSPP ၶူဝ်းၶဵဝ် ဢၼ်ၶဝ်ယၢမ်ႈႁဵတ်းယူႇၼၼ်ႉၼႆ သင်ဝႃႈ RCSS ၼႆႉ မႃးပူၵ်းပွင်လႄႈ ၸတ်းႁဵတ်းပၼ်ၼႆ ၸုမ်းၶူဝ်းၶဵဝ် ဢမ်ႇယၢမ်ႈလႆႈႁဵတ်းႁႂ်ႈပွၵ်ႈ။ ဝၼ်းလုၵ်ႉၽိုၼ်ႉဝႃႈ ဝၼ်းၸိူဝ်ႉၸၢတ်ႈဝႃႈ ဝၼ်းၵူၼ်းမိူင်းတႆးဝႃႈ SSPP ၶူဝ်းၶဵဝ်ၼႆႉ ဢမ်ႇယၢမ်ႈႁဵတ်းသေပွၵ်ႈ။ သင်ဝႃႈ RCSS ၼႆႉ ဢမ်ႇမႃးပူၵ်းပွင်ႁႂ်ႈ ၶိုၼ်းတိုင်ႈႁဵတ်းၶိုၼ်ႈမႃးႁေ ၵမ်းၼႆႉ ၶေႉၶႅင်ႇၵၼ် ၶႂ်ႈၶေႉၶႅင်ႇၸုမ်း RCSS ၶႂ်ႈၶေႉၶႅင်ႇၵၼ်ၸုမ်းၶူဝ်းလၢႆးၼႆႉ ၶဝ်သမ်ႉဢမ်ႇမေႃႁဵတ်း။ ၼႂ်းဝၼ်းမိူဝ်ႈၼႆႉ ယႃႇပေဝႃႈ ၵူၼ်းၶူဝ်းလၢႆး တေၵႂႃႇဢထမ်ႇမတဵၵ်းတဵင်လႃႈ ပိူၼ်ႈႁဵတ်းလိၵ်ႈၽိတ်ႈမွၵ်ႇလူင်းမႃးၵူၺ်း တႃႇတေၶဝ်ႈႁူမ်ႈပၢင်ပွႆးၼႆႉ မိူဝ်ႈၼႆႉ ဝၼ်းထီႉၵႃႈႁိုဝ်ၵူၺ်း ပိူၼ်ႈပေႃးတဵမ်တူဝ် တႃႇတေၶိုၼ်ႈႁွတ်ႈယူႇယဝ်ႉ။ ဢၼ်ၼႆႉၼႆႉ ပိူၼ်ႈဢမ်ႇငိူဝ်ႈမိူၼ်ၸုမ်းမႂ်းယဝ်ႉ။ ပိူၼ်ႈဢမ်ႇငိူဝ်ႈၼႂ်းၽုင် မိူၼ်ၼႂ်းၽုင်မႂ်း ဢၼ်မီးလၢႆတူဝ်ႁေ ပႂ်ႉဢမ်ႇမီးၼႃႈမီးတႃ ပႂ်ႉသႄႉပႂ်ႉၼႄး ပႂ်ႉလႃႇပိူၼ်ႈယူႇၼၼ်ႉၼႆႉၼႃႇ။ ၵဝ်တေလၢတ်ႈၼႄ လၢတ်ႈဢဝ်ၵုသူဝ်ႇမၼ်းၼႃႇ။ ဢၼ်ဝႃႈ တပ်ႉသိုၵ်းၶူဝ်းၶဵဝ် တေဢမ်ႇလူမ်ႉ ဢၼ်ဝႃႈၼၼ်ႉ မႂ်းၵိုတ်းၵႃႈလႂ်ဢႃႈ။ ၶၼၢတ်ႈသိုၵ်းၵူၼ်းမိူင်း ဢၼ်ယၢမ်ႈဝႃႈ တေလႆႈႁဵတ်းသိုၵ်းၵူၼ်းမိူင်း တေလႆႈႁဵတ်းၵၼ်ၵူႈၵေႃႉ ၵူၼ်းထဝ်ႈၵူၼ်းၼုမ်ႇ တေလႆႈဢဝ်ၵႂႃႇႁုင်ၶဝ်ႈၽၵ်း ဢၵျၢင်ႉတၢင်းမိူၵ်ႈၵႅၵ်ႉ ၸိူဝ်းၼႆႉ မႂ်းပႅတ်ႈႁႂ်ႈၽွင်ႈလႃႈ။ မၼ်းမီးယဝ်ႉ တေႃႈလဵဝ်ၼႆႉ ပိူၼ်ႈၶႂ်ႈႁဵတ်းယဝ်ႉ ၸိူင်ႉၼၼ် မႂ်းၶႂ်ႈႁူႉ။ ပိူၼ်ႈၶႂ်ႈဢဝ်ၵူၼ်းဝၢၼ်ႈၵူၼ်းသူၼ်ၼႆႉ မႃးပေႉၵိၼ်ၶီႈၼဵၵ်းတဵၵ်းတဵင် တေလႆႈပိၼ်ႇပုတ်ႈၵၼ်ၵႂႃႇႁုင်ၶဝ်ႈလဵင်ႉ တေလႆႈၵႂႃႇႁဵတ်းၸိူင်ႉၼၼ် တေလႆႈၵႂႃႇႁဵတ်းၸိူင်ႉၼႆ မၼ်းမီးယဝ်ႉ တိၼ်မိုဝ်းမႂ်းမီးႁႃႉ။ ၵူၼ်းဝၢၼ်ႈၵူၼ်းသူၼ်ၼၼ်ႉ ပိူၼ်ႈၽုၵ်ႇၶဝ်ႈ ၽုၵ်ႇၼမ်ႉ ၽုၵ်ႇၽၵ်း ၽုၵ်ႇယိူဝ်ႈ ပၼ်မႂ်းသတ်းသႂ်ႇမႂ်း မီးၶဝ်ႈမီးၽၵ်း ပၼ်မႂ်းသတ်းသႂ်ႇမႂ်း တိုၵ်ႉဢဝ်ၵူၼ်းမိူင်းၼၼ်ႉ ၵႂႃႇႁုင်တူမ်ႈလဵင်ႉမႂ်းယူႇၼၼ်ႉ ၸႂ်မႂ်းတိုၵ်ႉပဵၼ်ၵူၼ်းယူႇႁႃႉ။ မႂ်းသုင်တၢၼ်ႇၼၼ်ႉႁႃႉ။ ၵူၺ်းၵႃႈ မႂ်းဝူၼ်ႉဝႃႈ တူဝ်မႂ်းသုင် ဢၼ်မႂ်းဝူၼ်ႉဝႃႈ တူဝ်မႂ်းသုင်ၼၼ်ႉ မႂ်းယႃႇပႃးၵွင်ႈတူၺ်းလႄႈ မႂ်းၶႂ်ႈႁူႉတီႈပွင်ႇမၼ်းၵေႃႈ ၼႃႇ မႂ်းယႃႇပႃးၵွင်ႈ။ ဢၼ်ပိူၼ်ႈယွမ်းၵႂႃႇႁဵတ်းၼႆႉ ပိူၼ်ႈၵူဝ်မၢၵ်ႇၵွင်ႈဝႆးၵွၼ်ႇ ပိူၼ်ႈဢမ်ႇၵူဝ်မႂ်းလူး တေလၢတ်ႈၼႄ။ ၵူၼ်းၸၼ်ႉသုင် မၼ်းဝႃႈပဵၼ်ၸိူင်ႉၼၼ်ႁႃႉ။ မႂ်းတူၺ်းတူဝ်မႂ်းတႄႉ ၸၼ်ႉသုင် ၵူၺ်းၵႃႈ ၵူၼ်းတင်းၼမ်ႁၼ်မႂ်းၼၼ်ႉတႄႉ ပဵင်းတႂ်ႈၽႃႇတိၼ်ပိူၼ်ႈ လွင်ၽႃႇတိၼ်ပိူၼ်ႈ တမ်းၶႂ်ႈယဵပ်ႇၵႂႃႇၼၼ်ႉ ၶႂ်ႈႁူႉ။ ၵူဝ်မၼ်း ၵူဝ်တၢင်းၵႅၵ်ႉမၼ်း ၸပ်းၶိုၼ်ႈမႃးတီႈတိၼ်ပိူၼ်ႈၼၼ်ႉၼႃႇ ၼႃႇ တေလၢတ်ႈၼႄႁေ ၵွပ်ႈပိူဝ်ႈဝႃႈ ဢၵျၢင်ႉတၢင်းယၢမ်ႈ ဢၵျၢင်ႉတၢင်းၵႅၵ်ႉၼႆႉ မၼ်းပဵၼ်ၸိူင်ႉႁိုဝ်လႃႇ။ ပေႃးမႂ်းမႃးႁႃလၢတ်ႈၵေႃႈ မႂ်းလႃႇၶူဝ်းၶဵဝ် လႃႇတႄႉတႄႉ။ ပေႃးတိုၵ်ႉမီးဢၢႆႈငိူဝ်ႈၸိူင်ႉသူၼႆႉယူႇ ပေႃးသူပၼ်ၽူႈလၢတ်ႈၶၢဝ်ႇသူ ဢွၵ်ႇမႃးၸီႉၼႄလႄႈ လႃႇၸုမ်းၶူဝ်းလၢႆးလႄႈ လႃႇၵူၼ်းမိူင်းထႆးယူႇၼႆႉ သူပ်းၵေႃႈဢမ်ႇလႆႈတၼ်လူး ၵေႃႈဢမ်ႇလႆႈၵႂႃႇယွၼ်းၵိၼ်ၶဝ်ႈမႂ်းလူး မႂ်းဢမ်ႇလႆႈမႃးဢွႆႇၶဝ်ႈဢွႆႇၼမ်ႉၵေႃႈ ၸိူင်ႉၵူၼ်းမိူင်းဢွႆႇၶဝ်ႈဢွႆႇၼမ်ႉမႃးၼၼ်ႉလူး။ ၶဝ်ႈၵေႃႈလူဝ်ႇလႆႈႁႃပၼ်ဝႃႈ ၽိုၼ်းၵေႃႈလူဝ်ႇလႆႈႁႃပၼ်ဝႃႈ တိၼ်မိုဝ်းမႂ်းဝႆႉ ယိပ်းယၢင်ႇဢႃႈ ယိပ်းတီႈငၢမ်ႈၶႃၵဝ်ၼႆႉၵူၺ်းၼႆႉ ယိပ်းတီႈငၢမ်ႈၶႃဝႃႉၼၼ်ႉၼႆႉ တႃႇတေဢဝ်သဵပ်ႇၶဝ်ႈႁူးပိူၼ်ႈၵူၺ်းၼႆႉ ႁႃႉ ၵဝ်ၶႂ်ႈထၢမ်တူၺ်းမႃး ပေႃးတႃႇပဵၼ်တႆးတႄႉ ႁၢင်ႈႁၢႆႉ ႁၢင်ႈၵျႃႉ ႁၢင်ႈၶႅၼ်ႇၼႃႇ ႁွတ်ႈထိုင်တီႈလႂ် ဝၢၼ်ႈတႆးႁၢမ်းတီႈၼၼ်ႈ၊ ႁွတ်ႈထိုင်တီႈလႂ် ၵူၼ်းမိူင်းတႆးတုၵ်ႉၶတီႈၼၼ်ႈ၊ ႁွတ်ႈတီႈလႂ် ႁႅမ်ၵူၼ်းမိူင်းတၢႆတီႈၼၼ်ႈ။ ႁႅမ်တၢႆယဝ်ႉ ၵမ်းၼႆႉ သမ်ႉမႃးသီႉၼႄၸုမ်းၶူဝ်းလၢႆး ၵႂႃႇႁၢင်ႈမၢၵ်ႇၵၢင်ႈမၢၵ်ႇ ၸိူင်ႉၼၼ်ဢေႃႈ ၸိူင်ႉၼႆဢေႃႈ။ ပူႇၵၢင်ႉဢၼ်ပႆၵႂႃႇၸွမ်းတၢင်း ဢၼ်ၼွၼ်းၶၢင်ႈတၢင်းၼၼ်ႉ ႁွႆးလိူတ်ႈႁွႆးယၢင် တမ်ႇမီးလႃႇ၊ ႁွႆးလုမ်ႇမၢၵ်ႇ ႁွႆးမၢၵ်ႇၽၢင်းသင်သိင်ၸိူဝ်းၼၼ်ႉ သမ်ႉႁၼ်လႃႇ။ မႂ်းဢဝ်ဝၢင်းဝႆႉပႃးလႄႈ၊ မိူဝ်ႈမႂ်းပဵၼ်ၵူၼ်းၵဵပ်းလၵ်းထၢၼ် မိူဝ်ႈမႂ်းပဵၼ်ၵူၼ်းၵႂႃႇပေႃႉပုင်ႇဢဝ် ဢၼ်ဝႃႈၼႆႉ ပိူၼ်ႈႁဵတ်းၸိူင်ႉၼၼ်ၸိူင်ႉၼႆ မႂ်းပေႃႉပုင်ႇပၼ်ၸွမ်းလႃႇ။ ႁႃႉ လွင်ႈသႄႉၼႄးၼႆႉ ဝႆႉပၼ်ၸိူဝ်းၸုမ်းၵႅၵ်ႉမဵဝ်းသူၼႆႉၵူၺ်းဢႃႈ။ ယႃႇပေဝႃႈ တပ်ႉသိုၵ်းၸိုင်ႈတႆး ပဵၼ်ပႃႇတီႇဝၢၼ်ႈႁႆးၵူၺ်း၊ ပဵၼ်ပႃႇတီႇဝၢၼ်ႈလဵဝ်ၼၼ်ႉၼႃႇ။ မၼ်းၸၢင်ႈႁိုဝ် ဢၼ်ဢွၵ်ႇၵႂႃႇၼွၵ်ႈဝၢၼ်ႈၼွၵ်ႈမိူင်း ဢၼ်ဢွၵ်ႇၵႂႃႇၼႃႈတီႈၼၼ်ႉ ပဵၼ်ဢၢႆႈမိူၵ်ႈ ပဵၼ်ၸုမ်းဢၢႆႈမိူၵ်ႈ ဢၢႆႈသၼ်လၼ်ႇတိုၼ်ႈ ဢၢႆႈသၼ်လၼ်ႇတၢမ်ႇၵူၺ်း။ တေလၢတ်ႈၼႄမႂ်းႁေ လွင်ႈၵႅၵ်ႉလွင်ႈပႅတ်ႈလၢႆ ဝႆႉပၼ်ၸုမ်းသူႁဵတ်းမူတ်းမူတ်းဢႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ။ ၵူၼ်းၸိူင်ႉၼင်ႇၵဝ်ၼႆႉ ပဵၼ်ၵူၼ်းမိူင်းယူဝ်းယူဝ်း ၵဝ်ဢမ်ႇလႆႈၵိၼ်ၶဝ်ႈတပ်ႉသိုၵ်းႁေမႃးလၢတ်ႈ မႂ်းဢမ်ႇလူဝ်ႇမႃးဢီးလူလူး ၵူၼ်းမိူင်းထႆးၼႆႉ ၼႃႈ။ မႂ်းဢီးလူတူဝ်မႂ်းၶိုၼ်းၼႆႉ ဢၼ်မႂ်းဢီးလူၼၼ်ႉ ဢၼ်မႂ်းၵႂႃႇထမ်ႇမ ဢထမ်ႇမတဵၵ်းတဵင် ယွၼ်းၵိၼ်ၶဝ်ႈၵိၼ်ငိုၼ်းပိူၼ်ႈ ဢၼ်ပိူၼ်ႈလႆႈၽုၵ်ႇတဵမ်တီႈၼၼ်ႉၼႆႉ ဢၼ်ပိူၼ်ႈလႆႈမႃးႁႃသိုဝ်ႉၵိၼ်ၸိူဝ်းၼၼ်ႉၼႃႇ ၼႃႈ။ ၵဝ်တေလၢတ်ႈၼႄမႂ်းႁေ ယွၼ်ႉပိူဝ်ႈဝႃႈ ၵၢၼ်တႆးမႂ်းဢမ်ႇႁဵတ်း သမ်ႉသတ်းၶဝ်ႈတႆးႁဵတ်းၵၢၼ်ပိူၼ်ႈယူႇတိၵ်းတိၵ်းၼႆႉ။ ၵူၼ်းဢွၵ်ႇၶၢဝ်ႇၵေႃႈ ဢမ်ႇၸႂ်ႈၵႂႃႇဢဝ်ငိုၼ်းမႂ်းမႃးၵိၼ်လူး၊ ဢမ်ႇၸႂ်ႈၵႂႃႇဢဝ်ထူဝ်းရသပ်းမႂ်းမႃးလၢတ်ႈလူး၊ ဢမ်ႇၸႂ်ႈၵႂႃႇဢဝ်ၽူင်းမႂ်း ႁိမ်ၽူင်းမႂ်းမႃးၸႂ်ႉလူး။ ငိုၼ်းၵေႃႈငိုၼ်းႁဝ်း၊ ၶဝ်ႈၵေႃႈၶဝ်ႈႁဝ်း၊ ၵႂၢမ်းၵေႃႈၵႂၢမ်းႁဝ်း၊ တူဝ်ၵေႃႈတူဝ်ႁဝ်း။ ၼင်ႈႁေပျႃးၼႃႈႁေလၢတ်ႈ မိူၼ်ၸိူင်ႉၼင်ႇႁဝ်းၼႆႉ မိူၼ်ၸိူင်ႉၼင်ႇၸိူဝ်းၸုမ်းသူၼႆႉ ၼႃႈတႃၵေႃႈဢမ်ႇႁတ်းသႂ် ၵၼ်ႉၵႂႃႇၶတ်းၸႂ်ႁဵတ်းၽဵတ်ႉပွမ် ႁဵတ်းဢၼ်ၼၼ်ႉပွမ် မႃးႁႃလႃႇ မႃးႁႃဝႃႈႁင်းပိူၼ်ႈ။ ဢၵျၢင်ႉတၢင်းၵႅၵ်ႉ ဢၵျၢင်ႉဢၼ်ပႅတ်ႈလၢႆသူၼၼ်ႉၼႃႇ။ ပႅတ်ႇၽွင်ႈလႆႈဝႃႈ ၼႃႈ၊ ပႅတ်ႇၽွင်ႈဢႃႈ။ ယႃႇပေႁွင်ႉတပ်ႉသိုၵ်းယဝ်ႉ၊ ပႃႇတီႇၼၼ်ႉလီယဝ်ႉဢႃႈ၊ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉလီယဝ်ႉ။ ပေႃးမႂ်းၶႂ်ႈပိၼ်ႇၵေႃႈ ပိၼ်ႇဝႃႈ ပႃႇတီႇတူၵ်းတႅမ်ႇၸိုင်ႈတႆး၊ ပႃႇတီႇၽဵဝ်ႈမူၺ်ႉၸိူဝ်ႉၶိူဝ်းတႆး ဢၼ်ၼၼ်ႉၼႃႇ လီယဝ်ႉ၊ ဢမ်ႇၸႂ်ႈတပ်ႉသိုၵ်းၸိုင်ႈတႆး။ SSA ၼၼ်ႉ ပိူၼ်ႈတတ်းဢွၵ်ႇပႅတ်ႈႁိုင်ၼႃႇယဝ်ႉ။ ၼႂ်းၸုမ်းသူၼၼ်ႉ တိုၵ်ႉၵဵပ်းၵႂႃႇၸႂ်ႉယူႇ။ SSA လႄႈ တၢင်းၸႂ်ႉတိုဝ်းသူၼၼ်ႉ မၼ်းဢမ်ႇၸႂ်ႈၼႃႈ။ ဢၼ်တီႈသူလႄႇဢဝ် လူဝ်ႇလႆႈၸႂ်ႉၼႆႉ ဢမ်ႇၸႂ်ႈ SSA။ ဢၼ်လူဝ်ႇလႆႈတႅမ်ႈဝႃႈ ISIS ၼႆၼႆႉ ၼႃႈ။ ပေႃးၶႂ်ႈႁူႉၵေႃႈ ၽူႈၵေႃႇၵၢၼ်ႁၢႆႉလူင်ၼႂ်းမိူင်းတႆး ၽူႈမိူၵ်ႈမႆႈလူင်ၼႂ်းမိူင်းတႆး ပဵၼ်ၸုမ်း ISIS ဢၼ်ဝႃႈၼၼ်ႉၶႃႈၼႃႈ။ ၸွင်ႇမႂ်းႁူႉၼႄႇ၊ ၵဝ်တေလၢတ်ႈၼႄမႂ်းႁေ။ ၸုမ်း RCSS တေၸတ်းႁဵတ်း ပွႆးဝၼ်းၸိူဝ်ႉၸၢတ်ႈ ႁိုဝ် ပွႆးဝၼ်းမိူင်းတႆး တီႈမိူင်းပၼ်ႇ သမ်ႉၼႄဝႃႈ ၸုမ်းၶူဝ်းလၢႆး ၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉ ႁဵတ်းဢဝ်ၼႃႈဢိူဝ်ႈ၊ ႁဵတ်းဢဝ်ၼႃႈဢိူဝ်ႈ ၼႆဝႃႈ ထၢမ်မၼ်းၼႆႉ။ ပိူၼ်ႈလႆႈမိူၼ်ၸိူင်ႉၼႂ်းၸုမ်းပႃႇတီႇတူၵ်းတႅမ်ႇဝၢၼ်ႈႁႆးလူး၊ ၵဝ်တေလၢတ်ႈၼႄမႂ်းႁေ။ ယႃႇပေဝႃႈ ၵူၼ်းမိူင်းပွတ်းၸၢၼ်းၼႃႇ တေၵႂႃႇၶိုၼ်ႈႁူမ်ႈၼႆႉ ႁူဝ်မိူင်းတၢင်းႁွင်ႇ ပွတ်းသုတ်း ၼႄၸပ်းမိူင်းၶႄႇပုၼ်ႉၵေႃႈ ပိူၼ်ႈႁွတ်ႈဢိူဝ်ႈ ၼႃႈ။ ပိူၼ်ႈလႆႈမႃးတၢင်းဝၢၼ်ႈႁႆးလူး၊ ပိူၼ်ႈမႃးတၢင်းဢၼ်တီႈမၼ်းၶီႇႁိူဝ်းမိၼ်လႆႈ ပိူၼ်ႈၶိုၼ်းၶီႇၵႃးမႃးတၢင်းဢၼ်လွတ်ႈၽေးဝႆႉဢိူဝ်ႈ။ ပိူၼ်ႈၶႂ်ႈၽၢၼ်ႇၼေႃႈ ၼႂ်းၼႃႈတီႈသူၼၼ်ႉ ၵဵပ်းၶွၼ်ႇၵႃးဢွၼ်ႇ ၵႃႈၼၼ်ႉၵႃႈၼႆႉ ၵႃးလူင်ၵႃႈၼၼ်ႉၵႃႈၼႆႉ ၵဵပ်းၶွၼ်ႇ ပေႃးဢမ်ႇႁူႉၸၵ်းတီႈတေမူၺ်ႉတေဝၢႆး ၵိၵ်ႉလၢၼ်ႇၵေႃႈ ႁဵတ်းၼမ်မႃးၼမ် မိူဝ်ႈတေၵဵပ်းႁႃတၢႆ မိူဝ်ႈပေႃးတၢၼ်ႇၼၼ်ႉႁႃႉ ၵူၼ်းမိူင်းဢမ်ႇၸႂ်ႈမေႃငိုၼ်းလူး၊ ၵူၼ်းမိူင်းဢမ်ႇၸႂ်ႈၵူၼ်းႁဵတ်းငိုၼ်းလူး။ တႃႇတေလႆႈမႃး 1000 10000 ၼႆႉ ပိူၼ်ႈယၢပ်ႇၵႃႈႁိုဝ် ပိူၼ်ႈၽိုတ်ႇၵႃႈႁိုဝ်ၼႆႉ မႂ်းဢမ်ႇဝူၼ်ႉ မႂ်းဢမ်ႇၸဵၼ်းၸႃး ဢၢႆႈၵႅၵ်ႉ ဢၢႆႈပႅတ်ႈလၢႆၸိူင်ႉသူၼႆႉ။ ဢၼ်ၵဝ်လၢတ်ႈၼႆႉ မၼ်းဢမ်ႇၸႂ်ႈၵၢၼ်ၶၢဝ် မႂ်းၶႂ်ႈႁူႉ မၼ်းပဵၼ်ၵၢၼ်လႃႇၸုမ်းမႂ်းလူၼ်ႉလူၼ်ႉဢဝ်ၼႆႉ။ ၽႂ်ၶႂ်ႈဝႃႈႁင်ဝႃႈ ၵဝ်ဢမ်ႇတၵ်ႉသဵင်။ ၵေႃႉဢၼ်ႁၼ်တၢင်ႇၵေႃႈတေမီး ၵေႃႉဢၼ်ႁၼ်လီၵေႃႈတေမီးဢေႃႈ။ ၵူၼ်းမိူင်းတုၵ်ႉၶယွၼ်ႉၽႂ်၊ ၵူၼ်းမိူင်းတုၵ်ႉၶယွၼ်ႉၵူၼ်းလူင်ငိူဝ်ႈ မိူၼ်ၸိူင်ႉၼင်ႇၼႂ်းၸုမ်းၶူဝ်းၶဵဝ်ၼႆႉၼႃႇ။ ပေႃးလႆႈၵႂႃႇႁဵတ်းၵိၼ်ၸၢင်ႈပိူၼ်ႈႁေ ပေႃးလႆႈငိုၼ်းမႃးတီႈပိူၼ်ႈ ဢဝ်ၶိုၼ်းမႃးပေႉၵိၼ်ၵူၼ်းမိူင်းတႆး ၶိုၼ်းမႃးၼိၵ်ႈၸၢၵ်ႈၵူၼ်းမိူင်းတႆး ၵဵပ်းသိုၵ်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ၵူၼ်းမိူင်းတႆးၼႆႉ မၼ်းတၢႆမၼ်းႁၢႆ မၼ်းတေၵႂႃႇလႂ်သဵင်ႈ။ ဢၼ်ၵိူတ်ႇမႂ်ႇသမ်ႉမီး ဢၼ်တၢႆသမ်ႉမီး ၵူႈဝၼ်းၼႆႉ မႂ်းၸဵၼ်းၸႃးတူၺ်းလူး။ ဢၼ်ဝႃႈမႂ်းႁႂ်ႈတပ်ႉသိုၵ်းႁိူဝ်ႈႁိူင်း ဢၼ်ဝႃႈမႂ်းဢဝ်ၵႃႈလႂ်မႃးလၢတ်ႈ ဢၢႆႈလွႆၶေႃ။ ပေႃးပဵၼ်ၵူၼ်းၼႂ်းဝၢၼ်ႈႁႆး ဢၼ်ဝႃႈၼႆႉ ပေႃးပဵၼ်ၵူၼ်း ယွၼ်းၼွမ်းၶႃႈၼေႃႈ ဢၼ်ၸႂ်ႈၽၵ်းၵႃႇၵူၼ်းမိူင်းၶႃႈၼႃႇ၊ ပေႃးပဵၼ်ၵူၼ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢၼ်ဝႃႈၼႆႉ ပေႃးပဵၼ်ၸႂ်ၶဝ်ၼၼ်ႉၼႃႇ ၼိူဝ်တိၵ်ႉတွၵ်ႉ ၼိူဝ်လႅင်း ၼိူဝ်ဢွၼ်ႇလၢႆး တင်းမိူင်းထႆးၼႆႉ ပိူၼ်ႈဢွၼ်ၵၼ်လႃႇ ပဵၼ်တႆးသိၼ်ႈတႆးသိူဝ်ႈလၢႆလၢႆ။ ၶဝ်တႄႉ ၶဝ်ပေႉမႃးငိူဝ်ႈ ၶဝ်ပေႃးဢမ်ႇႁူႉၸၵ်းတႃႇတေပပ်ႉပုင်တူဝ် ပေႃးဢမ်ႇႁူႉၸၵ်းတႃႇတေၵႄႈၶႆၶိုၼ်းတူဝ်ၶဝ်ၼႃႇ။ ၶႃႈႁဝ်းႁၼ်ၵေႃႈ ၶႃႈႁဝ်းပေႃးလီဢၢႆယွၼ်ႉၶဝ်ဝႃႈ ၶဝ်သမ်ႉဢမ်ႇႁူႉၸၵ်းတၢင်းဢၢႆၶွင်ၶဝ်ၼႆႉၼႃႇ။ ၶဝ်သမ်ႉဢမ်ႇႁူႉၸၵ်းတၢင်းဢၢႆၶဝ်ၼႃႇ ၶဝ်ၸိူဝ်းၼႆႉ။ တွၼ်ႈတႃႇ တွၼ်ႈတႃႇတေပဵၼ်မႃး လွင်ႈၽွမ်ႉႁူမ်ႈၼႆႉၼႆႉ လွင်ႈၽွမ်ႉႁူမ်ႈတႆးၼႆႉၼႆႉ ပီႈၼွင်ႉၶဝ် ဢွၼ်ၵၼ်မုင်ႈမွင်း ယဝ်ႉၵေႃႈ ပလွင်ပီႈ ပလွင်ပီႈ တွၼ်ႈတႃႇတေပဵၼ်မႃး လွင်ႈၽွမ်ႉႁူမ်ႈၼႆႉၼႆႉ ပီႈၼွင်ႉတႆးႁဝ်း ယႃႇပေမုင်ႈမွင်းလႃႈ ၼႂ်းၵႄႈၵၢင်တပ်ႉသိုၵ်း။ ဢေႃႈ ႁမ်ႉႁႅင်းဢႃႈ ႁမ်ႉၸၼ်ဢွၵ်ႇပႅတ်ႈႁႅင်းၼၼ်ႉဢေႈ။ ႁႃႉ ဢၼ်ဢွၵ်ႇမႃးသႄႉၸဝ်ႈယွတ်ႈသိုၵ်း မိူဝ်ႈၵၢင်ၼႂ်ၼႆႉ ၸၼ်ဢွၵ်ႇပႅတ်ႈယဝ်ႉၶႃႈၼႃႈ၊ ၸၼ်ဢွၵ်ႇပႅတ်ႈယဝ်ႉၶႃႈ။ တွင်းမၼ်းတေႃႇလႄႇၶႃႈၼႄႇ တေႃႇလႄႇ ၵႂၢမ်းထႆးၶႃႈၼေႃႈ ၵူၼ်းတေႃႇလႄႇၼႆၶႃႈၼေႃႈ ပဵၼ်ၵႂၢမ်းထႆးၶႃႈ။ ပေႃးပဵၼ်ၵႂၢမ်းတႆးႁဝ်းၵေႃႈ ဢၢႆႈသင်ဢႃႈ ပိူၼ်ႈႁွင်ႉၵူၼ်းဢီႈသင်ဝႃႈ ၵႂၢမ်းတႆးႁဝ်းၶႃႈ ဢၢႆႈၽူႈမႄႈၶႃႈၼေႃႈ လၢတ်ႈယဝ်ႉၶိုၼ်းၸၼ်ဢွၵ်ႇ လၢတ်ႈယဝ်ႉၶိုၼ်းၸၼ်ဢွၵ်ႇပႆၼႆႉ လွင်ႈတႄႉမၼ်းယူႇတီႈလႂ်ဝႃႈ ႁႃႉ လွင်ႈတႄႉမၼ်းယူႇတီႈလႂ် ၶႂ်ႈထၢမ်ၵႄႈ။ ၸဝ်ႈယွတ်ႈသိုၵ်းယွင်ႇႁိုဝ် မႂ်းယွင်ႇတႄႉ ဢမ်ႇႁူႉၼေႃႈ။ မိူဝ်ႈယူႇမိူင်းထႆး ဝႅၵ်ႇၶႃ လႄႇႁွတ်ႈဝၵ်းၸဝ်ႈယွတ်ႈသိုၵ်းပုၼ်ႉၼႃႇ တႃႇတေလႆႈၵိၼ်ၼႆႉ မၼ်းၸႂ်ႈငၢႆႈငၢႆႈၼႃႇ။ မိူဝ်ႈယူႇၼိူဝ်ၵျွင်းႁေၵေႃႈ ႁူဝ်လွၵ်ႈတွင်ႉဢွၵ်းၼႆ ၵႆႉငၢမ်ႈၶႃပိူၼ်ႈၼႃႇၼႃႇ ႁူဝ်မၼ်းၼၼ်ႉၼႃႇ။ ဢမ်ႇယုင်ႈဢဝ်ၵၢၼ်မိူင်းၼႆႉ ဢမ်ႇလၢတ်ႈဢဝ်ၵၢၼ်မိူင်းၼႆႉ။ ဢၢႆႈတေႃႇလႄႇၸိူင်ႉမႂ်းၼႆႉ တိုၵ်ႉမီးၵူၼ်းယုမ်ႇႁႃႉဝႃႈ။ ပေႃးမီးၵူၼ်းယုမ်ႇလႄႈ ၵူၼ်းပၼ်ႁႅင်းၵေႃႈ ၵဝ်ဝႃႈ မၼ်းတိုၵ်းဢဝ်ၼႃႇ။ လွင်ႈငိူဝ်ႈၼႆႉ ဢမ်ႇတွင်ႈၵႂႃႇႁႃသလၢၵ်ႇၵၼ်လႄႈ မႃးပတ်းမႃးႁေႃႈပႅတ်ႈယဝ်ႉဝႃႈ မၼ်းငိူဝ်ႈသုတ်းသုတ်းဢႃႉ။ ပိူၼ်ႈဝႃႈ ၵႂၢႆးငိူဝ်ႈဝႃႈ ၵႂၢႆးၼၼ်ႉ မၼ်းငိူဝ်ႈၼႃႇ။ ယိူဝ်ႈၼၼ်ႉ ပေႃးမၼ်းတၢၼ်ႇၵဵဝ်ႇလႆႈ မၼ်းၵိၼ်ၵႂၢႆးၼႆႉ တေလၢတ်ႈၼႄ ႁႃႉ ၶႂ်ႈၶူဝ်တႄႉမႂ်း။ လူင်းပႆႇတၼ်းၵႃႈႁိုဝ် ဢဝ်ဢွၵ်ႇပႅတ်ႈ။ ပေႃးၼၼ်ၼႆ ပေႃးၵျႃႉ ပေႃးႁတ်းႁၢၼ်ၼႆႉ မၼ်းလူဝ်ႇၸၼ်ဢွၵ်ႇလွၵ်ႈ။ လူဝ်ႇလႆႈထွမ်ႇသဵင်ၵူၼ်းတင်းၼမ်ဢိူဝ်ႈ ၼႃႇ။ လူဝ်ႇလႆႈထွမ်ႇသဵင်ၵူၼ်းတင်းၼမ် ဢၼ်တေလၢတ်ႈဢိူဝ်ႈ။ ပေႃးဝႃႈမေႃထွမ်ႇသဵင်ပိူၼ်ႈၼႆ ၵႃႈမႂ်းၶႂ်ႈၵျႃႉ ၵႃႈမႂ်းၶႂ်ႈၵတ်ႉၶႅၼ်ႇၼႃႇ မၼ်းတိုၼ်းထိုင်ယိူင်းမၢႆလႆႈ။ ၼႂ်းဝၼ်းမိူဝ်ႈၼႆႉ တင်ႈတပ်ႉသိုၵ်းမႃး ၶၢဝ်းတၢင်း 60 ပီပၢႆၼႆႉ 60 ပီပၢႆၼႆႉ ဢၼ်မႂ်းတၢႆၼၼ်ႉၵႃႈႁိုဝ် ၵဵပ်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇပႅတ်ႈသၢႆၸႂ်လၢႆလၢႆၼၼ်ႉၵႃႈႁိုဝ် ပိူၼ်ႈသုမ်းၵွပ်ႈၼမ်ႉငိူဝ်ႈသူၼၼ်ႉ မၼ်းၵႃႈႁိုဝ်ၼႆ ၶိုၼ်းဝူၼ်ႉတူၺ်းလႄႈ တပ်ႉသိုၵ်းၶူဝ်းၶဵဝ်ၼႃႇ ပႃႇတီႇၶူဝ်းၶဵဝ်ဢႃႈ ပႃႇတီႇၶူဝ်းၶဵဝ် ဢၢႆႈငိူဝ်ႈငႃႈၶႃႈၼႃႇ။ ဢဝ်လုၵ်ႈလၢၼ်တႆးၼၼ်ႉၵႂႃႇတၢႆ ဢဝ်လုၵ်ႈလၢၼ်တႆးၼၼ်ႉၵႂႃႇသုမ်း ဢဝ်လုၵ်ႈလၢၼ်တႆးၼၼ်ႉၵႂႃႇပဵၼ်ၸိူင်ႉၼၼ်ၸိူင်ႉၼႆ ႁဵတ်းၼၼ်ယူႇတီႈပီယၢဝ်းၶၢဝ်းႁိုင်ၼႆႉ ထိုင်မႃးတေႃႈလဵဝ်ၵေႃႈ ပႆႇႁူႉတူဝ်ၼၼ်ႉ ၵဝ်ၶႃႈပေႉလီဢၢမ်းၼမ်ႉငိူဝ်ႈၶဝ်ဝႃႈ ဢဝ်သင်ႁဵတ်းဝႃႈ ဢဝ်ဢီႈသင်ႁဵတ်း။ ၽူႈပရၵၢတ်ႇၶၢဝ်ႇၶဝ် ဢၼ်ပျႃးၼႃႈလႆႈၵေႃႈ မီးဢၢႆႈလွႆၶေႃၼႆႉ လိူဝ်သေၼၼ်ႉ ႁဵတ်းၽဵတ်ႉပွမ် ၽဵတ်ႉပုၵ်ႉပွမ်ႁေ ၵႂႃႇႁႃလႃႇၵေႃႉၼၼ်ႉ ၵႂႃႇႁႃဝၢင်းၵေႃႉၼႆႉ ၵႂႃႇႁႃသႄႉၵေႃႉၼၼ်ႉ ၵႂႃႇႁႃသႄႉၵေႃႉၼႆႉ ႁဵတ်းၼၼ်လၢႆလၢႆ ပေႉလီဢၢမ်းတႄႉဝႃႈ ၼႃႇ။ ဢေႃႈ ၵႄႈၶႃႈၼေႃႈ။ ဢၼ်ၼႆႉၵေႃႈ ဝၼ်းထီႉ 4 မႃး ၶၢဝ်းတဵဝ်းတၢင်ႇလူင်းၼႄၶႃႈၼႃႇ။ ဢၼ်ၸုမ်းၽူႈ ၸုမ်းၶဝ်ၽူႈၵေႃႇၵၢၼ်ႁၢႆႉ ၶဝ်တႅမ်ႈတၢင်ႇဝႆႉၼႆၶႃႈၼေႃႈ။ ၸုမ်းၶဝ်ၽူႈၵေႃႇၵၢၼ်ႁၢႆႉ ၶူဝ်းၶဵဝ်ၶဝ်တႅမ်ႈတၢင်ႇၶဝ် ဝႃႈ RCSS ၸိူင်ႉႁိုဝ်ၸိူင်ႉၼၼ်ၼႆၶႃႈၼေႃႈ။ မိူဝ်ႈပေႃးဝၼ်းထီႉ 4 မႃး ပီႈၼွင်ႉၶဝ်ၵေႃႈ တေလႆႈထွမ်ႇငိၼ်းၵၼ်ယူႇၼႆၶႃႈၼေႃႈ။ ပႂ်ႉထွမ်ႇၶႃႈၼႃႈ။ ၶႃႈႁဝ်းတေဢွၵ်ႇမႃးၽတ်းႁေႃးၼႄပၼ်။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်မေႃသွၼ်ႁိုဝ် သင်သိင်ႁိုဝ် ဢၼ်ၵႂႃႇႁဵတ်းၵၢၼ်ၸွမ်းၶဝ်ယူႇၼၼ်ႉ ထုၵ်ႇတဵၵ်းတဵင်လႄႈ လႆႈၵႂႃႇႁဵတ်းၵူၺ်းၶႃႈၼႃႈ။ ဢမ်ႇၸႂ်ႈဝႃႈ မီးၼမ်ႉၸႂ်ၸေႇတၼႃႇ ၶဝ်ႈၵႂႃႇႁဵတ်း ဢမ်ႇၸႂ်ႈၶႃႈၼႃႈ။ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ထုၵ်ႇတဵၵ်းတဵင်လႄႈ လႆႈၵႂႃႇ၊ ဢမ်ႇၵႂႃႇလူၺ်ႈၼမ်ႉၸႂ်ၶႃႈၼႃႈ။ ဢမ်ႇလႆႈၵႂႃႇလူၺ်ႈၼမ်ႉၸႂ်။ ၵွပ်ႈပိူဝ်ႈဝႃႈ ဢမ်ႇၵႂႃႇၵေႃႈ ဢမ်ႇလႆႈ။ ဝၼ်းထီႉ 2 2 လိူၼ် ပီ 2025 မၢၵ်ႇတႅၵ်ႇ တီႈၽႃၶၢဝ် ထုင်ႉသၢင်ႇ ထုင်ႉလၢင်း ႁႃႈမိူင်းယွၼ်ႇ ၽၢႆႇတူၵ်းလွႆၸၢင်ႉ ၸႄႈဝဵင်းမိူင်းၵိုင် တပႄးသႅင်ဝႃႉ ၵွႆတီႈလဵဝ် ႁူၵ်းၵေႃႉ မၢတ်ႇၸဵပ်း 15 ၵေႃႉ။ မိူဝ်ႈဝႃးဝၼ်းထီႉ 1 ၼႂ်းဝၼ်းထီႉ 1 ၼၼ်ႉၶႃႈၼေႃႈ 2 လိူၼ် ပီ 2025 ၼၼ်ႉ လီၶႃႈ။ ဢၼ်ၼႆႉၵေႃႈ ပဵၼ်လုၵ်ႈဢွၼ်ႇၵူၺ်းၶႃႈလႄႈ သိုၵ်းလုၵ်ႈဢွၼ်ႇၵူၺ်းၶႃႈလႄႈ။ ဢၼ်ၼႆႉၵေႃႈ မၼ်းပဵၼ်ၵူၼ်းဢၢႆႈသႅင်ဝႃႉ ပဵၼ်ၵေႃႉၵႂႃႇႁၢင်ႈမၢၵ်ႇၵၢင်မၢၵ်ႇ။ ၵူၺ်းၵႃႈ ဢၼ်ၵႂႃႇၵၢင်မၢၵ်ႇႁၢင်ႈမၢၵ်ႇၼၼ်ႉ သမ်ႉသႂ်ႇသိူဝ်ႈၶူဝ်းသိုၵ်း သိူဝ်ႈၶူဝ်းတပ်ႉသိုၵ်း RCSS ဢၼ်ၶဝ်ၵႂႃႇၵဵပ်းလႆႈ ဢၼ်ၶဝ်ၵႂႃႇၵဵပ်းဢဝ်သိူဝ်ႈယွၵ်း သိူဝ်ႈယၵ်း RCSS ႁေမႃးဝႆႉႁေၵေႃႈ ၶိုၼ်းသႂ်ႇသိူဝ်ႈၶူဝ်းသိုၵ်းၶဝ်ၼၼ်ႉႁေ ထွတ်ႇသိူဝ်ႈၶူဝ်းသိုၵ်းၶဝ်ၼၼ်ႉႁေ ၵမ်းၼႆႉ သႂ်ႇသိူဝ်ႈၶူဝ်းသိုၵ်း RCSS ၵႂႃႇၵၢင်မၢၵ်ႇႁၢင်ႈမၢၵ်ႇ ၵမ်းၼႆႉ ႁဵတ်းၸၢင်ႈႁဵတ်းၸိူင်ႉၵူၼ်းမိူင်းႁေၵေႃႈ ႁႂ်ႈၵူၼ်းမိူင်းၵႂႃႇတဝ်ႈၼၼ်ႉၼႃႇၼေႃႈ။ ပေႃးၶၢဝ်းယၢမ်းၼၼ်ႉ ၶၢဝ်းယၢမ်းၼႆႉ သူတေလႆႈဢွၵ်ႇၵႂႃႇႁႃတဝ်ႈ တူၺ်းသိုၵ်းၶူဝ်းလၢႆး တၢင်းပွတ်းၼႆႉ ပွတ်းၼႆႉ ပွတ်းၼႆႉ ၸိူင်ႉၼႆၶႃႈၼေႃႈ။ ၼႂ်းၵၢၼ်ဝၢင်းၽႅၼ်သိုၵ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ ၶႃႈပေႃးၶႂ်ႈထွမ်ႇႁူဝ်တႄႉမၼ်းၼႆ ပေႃးဝၼ်းထီႉ 4 မႃးထွမ်ႇတၢင်းၸွင်ႈၶၢဝ်ႇ ယူႇထုပ်ႉ ၸၢႆးဝၼ်း ၸၢႆးဝၼ်းမႂ်ႇၼၼ်ႉၶႃႈၼႃႇ။ ၶႃႈႁဝ်းတေဢွၵ်ႇမႃးလၢတ်ႈၼႄ ယဝ်ႉၵေႃႈ ၶဝ်တေၸတ်းၵူၼ်းမိူင်းၼႆႉ ၵႂႃႇႁဵတ်းၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ ပေႃးဝႃႈၵူၼ်းမိူင်းၼႆႉၵႂႃႇၼႆ ၶဝ်တေဢွၵ်ႇမႃးဝၵ်းဝုမ်ႇဝၵ်းဝႃး မိူၼ်ၸိူင်ႉဝႃႈ ၶႂ်ႈပၼ်ႁၼ်ႁိုဝ် ဢမ်ႇၶႂ်ႈပၼ်ႁၼ်ၼႆ ဢိတ်းဢွတ်းၸိူင်ႉၼၼ်ၼႆႉၵေႃႈ ၵမ်းၼႆႉ ပေႃးဝႃႈၵူၼ်းမိူင်းႁၼ်ယဝ်ႉ ဢမ်ႇမိူဝ်းတၢင်ႇ ဢမ်ႇမိူဝ်းလၢတ်ႈၼႆ ဢၼ်ၼႆႉ ၶဝ်လၢတ်ႈလၢႆပွၵ်ႈဢေႃႈၼႃႇ။ ဢၼ်ၼႆႉ ၵူၼ်းမိူင်းၵေႃႉဢၼ်ၵႂႃႇတဝ်ႈၼၼ်ႉ တေၺႃးတၢႆၵမ်းလဵဝ်ၶႃႈၼႃႇ။ ဢၼ်ၼႆႉ ၽၢၵ်ႇဝႆႉၶႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။